မႂ်ႇသုင်ၶႃႈ မႂ်ႇသုင် မႂ်ႇသုင်ၶႃႈ မႂ်ႇသုင် မႂ်ႇသုင်ၶႃႈ။ ယဵၼ်ၼႃႇ ယဵၼ်ၼႃႇၶႃႈ ယဵၼ်ၼႃႇၶႃႈ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်းၶဝ် တႆးၵေႃႉႁၵ်ႉႁဝ်းၶဝ် ၵူႈၵေႃႉၵူႈၸဝ်ႈၶႃႈ။ မႂ်ႇသုင်ၵူႈၵေႃႉ မႂ်ႇသုင်တင်းသဵင်ႈၶႃႈ။ မႂ်ႇသုင်ၵူႈၵေႃႉၶႃႈ။ တီႈၶႃႈႁၵ်ႉၵူႈၵေႃႉ ၶႃႈႁဝ်းၼပ်ႉယမ်ၵႃႇရဝ ၵူႈၵေႃႉၵူႈၸဝ်ႈၶႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ယႂ်ႇၼမ်ၶႃႈ တီႈႁဵတ်းၵေႃႉၶႃႈ တီႈပႂ်ႉမုင်ႈမွင်း ပႂ်ႉပၼ်ႁႅင်းၶႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ယႂ်ႇၼမ်ၶႃႈ။ ၶွပ်ႈၸႂ်တႄႉတႄႉၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ မိူဝ်ႈၼႆႉ ပီႈၼွင်ႉယွၼ်းမႃး ၶႂ်ႈလႆႈၵႃႇထႃႇ ပေႃးဝႃႈၼွၼ်းၽၼ်ႁၢႆႉ ပေႃးၼွၼ်းၽၼ်ႁၼ်ႁၢႆႉ ပေႃးၼွၼ်းၽၼ်ႁၼ်ဢၼ်ႁၢႆႉ ပေႃးၼွၼ်းၽၼ်ႁၼ်လွင်ႈႁၢႆႉ ပေႃးၼွၼ်းၽၼ်ႁၼ်လွင်ႈဢမ်ႇလီ ပေႃးၼွၼ်းၽၼ်ႁၼ်လွင်ႈဢမ်ႇလီ ပေႃးၼွၼ်းၽၼ်ႁၼ်လွင်ႈလၢၵ်ႇလၢၵ်ႇလၢႆးလၢႆး မၢင်ပွၵ်ႈၵေႃႈၼွၼ်းၽၼ်ႁၼ်မႃၶူပ်း မၢင်ပွၵ်ႈၵေႃႈၼွၼ်းၽၼ်ႁၼ်မႃလမ် မၢင်ပွၵ်ႈၵေႃႈၼွၼ်းၽၼ်ႁၼ် ဢၼ်လီၵူဝ်လီၵၢၵ်ႇ ဢၼ်လၢၵ်ႇလၢၵ်ႇလၢႆးလၢႆး မၢင်ပွၵ်ႈၵေႃႈၼွၼ်းၽၼ်ႁၼ်ၼမ်ႉၼွင်း မၢင်ပွၵ်ႈၵေႃႈၼွၼ်းၽၼ်ႁၼ်လွႆပင်း လွႆပျူဝ်ႇလွႆပင်း ႁိူၼ်းပင်း ၼင်ႇၵႃႈဝႃႈမႃးၸိူဝ်းၼႆႉ ၽႂ်လႂ်ၼွၼ်းၽၼ်ဢမ်ႇလီ ၽႂ်လႂ်ၼွၼ်းၽၼ်လၢၵ်ႇလၢၵ်ႇလၢႆးလၢႆး ပေႃးၼႆၸိုင် လွတ်ႈၵႃႇထႃႇဢၼ်ၼႆႉ ၵမ်းလဵဝ်ၶႃႈ။ ပေႃးတိုၼ်ႇမႃးၵေႃႈ လွတ်ႈၵမ်းလဵဝ်ၶႃႈၼႃႇ။ ပေႃးတိုၼ်ႇမႃးၵေႃႈ လွတ်ႈၵမ်းလဵဝ်။ ပေႃးလွတ်ႈၵႃႇထႃႇဢၼ်ၼႆႉယဝ်ႉ ၵႂႃႇၶီႈၵႂႃႇယဵဝ်ႈသေလႄႈ လၢတ်ႈဝႃႈ ဢၼ်တီႈၶႃႈၽၼ်ဢမ်ႇလီ တီႈၶႃႈၼွၼ်းၽၼ်ဢမ်ႇလီၼၼ်ႉ ၽုင်ႇ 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 တူၵ်းၵႂႃႇၸွမ်းၶီႈၸွမ်းယဵဝ်ႈသဵင်ႈသဵင်ႈၶႃႈ။ ဢၼ်တီႈၽၼ်ဢမ်ႇလီ ဢတိၵ်ႈၼမိၵ်ႈဢမ်ႇလီတင်းသဵင်ႈ ၽုင်ႇ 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 တူၵ်းၵႂႃႇၸွမ်းၶီႈၸွမ်းယဵဝ်ႈသဵင်ႈသဵင်ႈၶႃႈ ဝႃႈၼႆၼႃႇ။ ပေႃးဝႃႈၸိူင်ႉၼၼ်ၵေႃႈ ပူၼ်ႉၶေႃႉယဝ်ႉၶႃႈ ပူၼ်ႉတၢင်းမႆႈယဝ်ႉၶႃႈ ပူၼ်ႉၽေးယဝ်ႉၶႃႈ။ ၵႃႇထႃႇၼႆႉ ပဵၼ်ၵႃႇထႃႇလီၶႃႈၼႃႇ ပဵၼ်ၵႃႇထႃႇလီ ပဵၼ်ၵႃႇထႃႇလီၼႆႉ ပေႃႈမႄႈပီႈၼွင်ႉၶဝ် ၶႂ်ႈလႆႈလႄႈ ယွၼ်းမႃး မိူဝ်ႈၼႆႉ တေႁေႃးပၼ်ၶႃႈၼႃႇ။ ပေႃႈမႄႈပီႈၼွင်ႉႁဝ်းၶဝ် ၽႂ်လႂ်ၶႂ်ႈလႆႈၵႃႇထႃႇ ဢၼ်ၼႆႉၵေႃႈ တႅမ်ႈဝႆႉၶႃႈၼႃႇ။ ပေႃးတႅမ်ႈဝႆႉတႄႉ မၼ်းတေတွင်းတႃႇသေႇ၊ ပေႃးဢမ်ႇတႅမ်ႈဝႆႉတႄႉ ပေႃးထွမ်ႇလၢႆလၢႆၵေႃႈ ပေႃးတၼ်းတွင်းၵေႃႈတွင်း၊ ပေႃးဢမ်ႇတၼ်းတွင်း ၵေႃႈဢမ်ႇတၼ်းလႆႈ။ ၵႃႇထႃႇၼႆႉ ၽွၼ်းလီမၼ်းတေမီး ယူႇလီၵိၼ်ဝၢၼ်၊ ၵႃႇထႃႇလွတ်ႈၽေး၊ ၵႃႇထႃႇပူၼ်ႉ ဢတိၵ်ႈၼမိၵ်ႈဢမ်ႇလီတင်းသဵင်ႈ ၼႃႇ။ ပေႃးဝႃႈ ၵႃႇထႃႇၼႆႉ တေၶိုၼ်ႈႁိူၼ်းမႂ်ႇ တေဢၢပ်ႇၼမ်ႉမၢၵ်ႇၶွၼ် တေႁဵတ်းမင်ႇၵလႃႇ ၵေႃႈလွတ်ႈလႃႈ လွတ်ႈၶႃႈလႃႈ။ ပိူၼ်ႈလွတ်ႈယၢမ်းတုင်ၼႆႉ သၢမ်ပျၢၼ်ႇၼႃႇ။ ပေႃးလွတ်ႈယၢမ်းတုင်ၼႆႉ သၢမ်ပျၢၼ်ႇ ႁဵတ်းသင်ၵေႃႈ ပူၼ်ႉဢၼ်လီၶႃႈၼႃႇ။ လႆႈဝႃႈ ႁဵတ်းသင်ၵေႃႈ လႆႈလီယဝ်ႉၶႃႈၼေႃႈ။ ၵၼ်ႇတေႃးၶႃႈၼေႃႈ၊ ႁဵတ်းသင်ၵေႃႈ လႆႈလီၶႃႈ။ ပေႃးႁဵတ်းဢႃႉ ပေႃးလၢတ်ႈဢႃႉ ပေႃးဝႃႈလွတ်ႈယဝ်ႉၵေႃႈ ႁဵတ်းသင်ၵေႃႈ လီၵူႈမဵဝ်းၼႆၶႃႈၼႃႇ။ မၢင်ပွၵ်ႈၵေႃႈ ၶႃႈၵေႃႈ ၼႅတ်ႈဝႆႉၼႃႇၼေႃႈ။ ပေႃးလႆႈလွတ်ႈၵႃႇထႃႇၼႆႉယဝ်ႉ ႁဵတ်းသင်ၵေႃႈ လီၵူႈမဵဝ်းၼႆၶႃႈၼႃႇ။ ပဵၼ်ၵႃႇထႃႇလီၼႃႇ ပဵၼ်ၵႃႇထႃႇလီ။ တႅမ်ႈဝႆႉၶႃႈၼေႃႈ။ တႅမ်ႈဝႆႉၶႃႈ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ယံတုင် ၼိမိတင် ဢဝမင်ႇၵလဵၼ်ႇၸ ယေႃးၸႃႇ မၼႃႇပေႃး သၵုၼသ်သ သတ်ႉတေႃး ပႃႇပၵ်ႉၵ ႁေႃးတု သုပိၼင်ႇ ဢၵၼ်ႇတင်ႇ ပုတ်ႉထႃႇၼုၽႃႇဝေႇၼ ဝိၼႃႇသမၼ်ႇတု။ ဝႃႈသၢမ်ၵမ်းၶႃႈၼႃႈ၊ ဝႃႈသၢမ်ၵမ်း။ ပေႃးဝႃႈသၢမ်ၵမ်းၼႆ လီယဝ်ႉၶႃႈ။ ထွမ်ႇတူၺ်းထႅင်ႈၶႃႈၼေႃႈ။ ယံတုင် ၼိမိတင် ဢဝမင်ႇၵလဵၼ်ႇၸ ယေႃးၸႃႇ မၼႃႇပေႃး သၵုၼသ်သ သတ်ႉတေႃး ပႃႇပၵ်ႉၵ ႁေႃးတု သုပိၼင်ႇ ဢၵၼ်ႇတင်ႇ ထမ်ႇမႃႇၼုၽႃႇဝေႇၼ ဝိၼႃႇသမၼ်ႇတု။ ၼႃႈ လွတ်ႈသၢမ်ပဵၼ်ႇၶႃႈၼႃႈ။ ၵႃႇထႃႇၼႆႉ ၸိုဝ်ႈႁွင်ႉဝႃႈ ၵႃႇထႃႇယၢမ်းတုင်ၼႆၶႃႈၼႃႈ။ ၵႃႇထႃႇၼႆႉ ၸိုဝ်ႈႁွင်ႉဝႃႈ ၵႃႇထႃႇယၢမ်းတုင်ၼႆၶႃႈ။ ထွမ်ႇထႅင်ႈၵမ်းၶႃႈ၊ ထွမ်ႇထႅင်ႈၵမ်း။ ယံတုင် ၼိမိတင်ႇ ဢဝမင်ႇၵလဵၼ်ႇၸ ယေႃးၸႃႇ မၼႃႇပေႃး သၵုၼသ်သ သတ်ႉတေႃး ပႃႇပၵ်ႉၵ ႁေႃးတု သုပိၼင်ႇ ဢၵၼ်ႇတင်ႇ သင်ႇၶႃႇၼုၽႃႇဝေႇၼ ဝိၼႃႇသမၼ်ႇတု။ ၼႆၶႃႈဢေႃႈ။ ၵႃႇထႃႇယၢမ်းတုင်ၼႆၶႃႈ လွတ်ႈသၢမ်ပဵၼ်ႇၼႆၼႃႈ။ ပေႃးဝႃႈ ၽႂ်လႂ် တႅမ်ႈဝႆႉၵေႃႈ တေတွင်းၶႃႈၼႃႈ။ တႅမ်ႈဝႆႉၶႃႈၼႃႈ။ တႅမ်ႈဝႆႉၵေႃႈလွတ်ႈ။ ပေႃးၽႂ်ၼွၼ်းၽၼ်ဢမ်ႇလီ ပေႃးၽႂ်ၼွၼ်းၽၼ်ႁၼ်လၢၵ်ႇလၢၵ်ႇလၢႆးလၢႆး ၼွၼ်းၽၼ်ႁၼ် မဵဝ်းလႂ် တီႈဢၼ်ဢမ်ႇၵျိူၵ်ႈဢမ်ႇလူဝ်ႇ ပေႃးၼႆ ပေႃးတိုၼ်ႇမႃးၵေႃႈ လွတ်ႈၵမ်းလဵဝ်ၶႃႈ၊ လွတ်ႈသၢမ်ပဵၼ်ႇ။ ပေႃးလွတ်ႈယဝ်ႉၵေႃႈ ၵႂႃႇၶီႈၵႂႃႇယဵဝ်ႈႁေ ၵႂႃႇလၢင်ႉၼႃႈႁေ ႁၢႆယဝ်ႉၶႃႈ ၼႃႈ။ ပူၼ်ႉၽေး ၵူႈမဵဝ်းယဝ်ႉ။ ႁွင်ႉဝႃႈ ၵႃႇထႃႇယၢမ်းတုင်ၼႆၶႃႈ။ သီႇဝလီ ၵႃႈႁိုဝ်ၶႃႈ။ သီႇဝလီ ၵပ်းသိုပ်ႇမႃးတီႈမၢႆၽူင်း 088-789-6916 ၼႃႈလုၵ်ႈ။ မိူဝ်ႈၵႆႈမီးပီႈၼွင်ႉထၢမ်မၢႆၽူင်း မၢႆၽူင်းၸွင်ႇလီၼႆ ထၢမ်ၶဝ်ႈမႃးၵေႃႈ တေတူၺ်းပၼ်ၶႃႈၼႃႈ။ 0947867988 ဢၼ်ၼႆႉဢမ်ႇလီၶႃႈ ဢဝ်ပႅတ်ႈႁႂ်ႈလႃႈ ပိူၼ်ႈၸႂ်ႉၸိူင်ႉၼႆလႄႈ။ 0653424495 ဢၼ်ၼႆႉလီဢေႃႈ။ 0991499586 ဢၼ်ၼႆႉလီဢေႃႈ။ ၽၼ်ႁဵၼ်ၽႃႉၽႃႇ ၽၼ်ႁဵၼ်ၽႃႉၽႃႇ။ လွတ်ႈၵႃႇထႃႇႁႂ်ႈၼႃႇ လွတ်ႈၵႃႇထႃႇယၢမ်းတုင်ႁႂ်ႈၼႃႇ။ လွတ်ႈၵႃႇထႃႇႁႂ်ႈ ႁၢႆမူတ်းဢႃႉ မဵဝ်းဢမ်ႇလီၼႆႉၼႃႇ။ 0619469157။ ၸႂ်ႈလႄႈၶႃႈ။ တႅမ်ႈဢမ်ႇတၼ်းလႆႈၶႃႈ။ ဢေႃႈ တေႁွင်ႉထႅင်ႈပႅၼ်ႇ ပေႃးဢမ်ႇတၼ်းလႆႈၵေႃႈ 0996116423။ ၸႂ်ႈလႄႈၶႃႈ။ 0877508063 ႁႃမႂ်ႇၶႃႈ။ တႅမ်ႈၶႃႈၼႃႈ ၶႃႈတေ ပူႇသလႃႇ ပူႇသလႃႇ ပေႃႈသလႃႇ တေႁေႃးပၼ်ထႅင်ႈပႅၼ်ႇၶႃႈ။ တႅမ်ႈၶႃႈၼႃႈ တႅမ်ႈၶႃႈ။ ႁေႃးထိူင်းထိူင်းၵမ်းၼႆႉ ႁေႃးထိူင်းထိူင်း ႁေႃးထိူင်းထိူင်း တႅမ်ႈဝႆးဝႆးၼႃႈ။ ၵူၼ်းတႅမ်ႈ တႅမ်ႈဝႆးဝႆး၊ ၵူၼ်းႁေႃး ႁေႃးထိူင်းထိူင်း။ တႅမ်ႈႁႂ်ႈတၼ်းႁႃႉ ၼႃႈ တႅမ်ႈႁႂ်ႈတၼ်း။ ၵႃႇထႃႇယၢမ်းတုင်ၼႆဝႃႈၼႆ ၵတ်ႉၼႃႇၼႆ ၵႃႇထႃႇယၢမ်းတုင်ၼႆႉ ပေႃးလွတ်ႈယၢမ်းတုင်ၼႆႉၼႃႇ ၵျူဝ်ႇလီတႃႇသေႇ ၵျူဝ်ႇၵေႃႈလီ ယဝ်ႉၵေႃႈ ဢတိၵ်ႈၼမိၵ်ႈဢမ်ႇလီ ဢၼ်ပူၼ်ႉမူတ်းၶႃႈၼႃႇ။ ၼွၼ်းၽၼ် ၼွၼ်းၽၼ်ႁၼ်ဢတိၵ်ႈၼမိၵ်ႈဢမ်ႇလီ ၼွၼ်းၽၼ်ႁၼ်လၢၵ်ႇလၢၵ်ႇလၢႆးလၢႆးၼၼ်ႉ ပူၼ်ႉမူတ်းၶႃႈ။ တႅမ်ႈဝႆႉၶႃႈၼႃႈ တႅမ်ႈဝႆႉၶႃႈၼႃႈ တႅမ်ႈဝႆးဝႆး။ ၵူၼ်းႁေႃး ႁေႃးထိူင်းထိူင်း ၼႃႈ၊ ၵူၼ်းႁေႃး ႁေႃးထိူင်းထိူင်း၊ ၵူၼ်းတႅမ်ႈ တႅမ်ႈဝႆးဝႆး။ တႅမ်ႈဢဝ်ၶႃႈ။ ယၢမ်းတုင် ၼိမိတ်ႉတင်ႇ ဢဝမင်ႇၵလဵၼ်ႇၸ ယေႃးၸႃႇ မၼႃႇပေႃး သၵုၼသ သတ်ႉတေႃး ပႃႇပၵ်ႉၵႁေႃး တုသုပိၼင်ႇ ဢၵၼ်ႇတင်ႇ ပုတ်ႉထႃႇ ၼုၽႃႇဝေႇၼ ဝိၼႃႇသ မဵၼ်ႇတု ယၢမ်းတုင် ၼိမိတ်ႉတင်ႇ ဢဝမင်ႇၵလဵၼ်ႇၸ ယေႃးၸႃႇ မၼႃႇပေႃး သၵုၼသ သတ်ႉတေႃး ပႃႇပၵ်ႉၵႁေႃး တုသုပိၼင်ႇ ဢၵၼ်ႇတင်ႇ ထမ်ႇမႃႇ ၼုၽႃႇဝေႇၼ ဝိၼႃႇသ မဵၼ်ႈတူႈ ယၢမ်းတုင် ၼိမိတင်ႇ ဢဝမင်ႇၵလဵၼ်ႇၸ ယေႃးၸႃ မၼႃႇပေႃး သၵုၼသ်သ သတ်ႉတေႃး ပႃႇပၵ်ႉၵႁေႃး တုသုပိၼင်ႇ ဢၵၼ်ႇတင်ႇ သင်ႇၶႃႇ ၼုၽႃႇဝေႇၼ ဝိၼႃႇသ မဵၼ်ႈတူႈ။ ၼႆႉ တႅမ်ႈယဝ်ႉၶႃႈၼႆႉၼေႃႈ၊ တႅမ်ႈတၼ်းယဝ်ႉၶႃႈ။ ဢၢၼ်ႇထိူင်းထိူင်းၼႃႇ၊ ဢၢၼ်ႇထိူင်းထိူင်း တႅမ်ႈတၼ်းယဝ်ႉၼႃႇ။ ၵမ်းၼႆႉ တူၺ်းၶိုၼ်းလူး၊ တေဢၢၼ်ႇတူၺ်းထႅင်ႈၵမ်း ၶိုၼ်းတူၺ်းၶိုၼ်းၼႃႇ။ ယၢမ်းတုင် ၼိမိတင်ႇ ဢဝမင်ႇၵလဵၼ်ႇၸ ယေႃးၸႃ မၼႃႇပေႃး သၵုၼသ်သ သတ်ႉတေႃး ပႃႇပၵ်ႉၵႁေႃး တုသုပိၼင်ႇ ဢၵၼ်ႇတင်ႇ ပုတ်ႉထႃႇၼုၽႃႇဝေႇၼ ဝိၼႃႇသ မဵၼ်ႈတူႈ။ ယၢမ်းတုင် ၼိမိတင်ႇ ဢဝမင်ႇၵလဵၼ်ႇၸ ယေႃးၸႃ မၼႃႇပေႃး သၵုၼသ်သ သတ်ႉတေႃး ပႃႇပၵ်ႉၵႁေႃး တုသုပိၼင်ႇ ဢၵၼ်ႇတင်ႇ ထမ်ႇမႃႇၼုၽႃႇဝေႇၼ ဝိၼႃႇသ မဵၼ်ႈတူႈ။ ယၢမ်းတုင် ၼိမိတင်ႇ ဢဝမင်ႇၵလဵၼ်ႇၸ ယေႃးၸႃ မၼႃႇပေႃး သၵုၼသ်သ သတ်ႉတေႃး ပႃႇပၵ်ႉၵႁေႃး တုသုပိၼင်ႇ ဢၵၼ်ႇတင်ႇ သင်ႇၶႃႇၼုၽႃႇဝေႇၼ ဝိၼႃႇသ မဵၼ်ႈတူႈ။ ဝႃႈၸိူင်ႉၼႆၶႃႈ။ ၶႅမ်ႉမႃးၼေႃႈ ၵႃႇထႃႇယၢမ်းတုင် တႅမ်ႈဝႆႉၶႃႈၼႃႇ။ ၵႃႇထႃႇယၢမ်းတုင်ၼႆႉ လီတႄႉတႄႉၼႃႇ ပဵၼ်ၵႃႇထႃႇလီ လွတ်ႈၵူႈဝၼ်းၵူႈဝၼ်းၼႃႇ။ တိုၼ်ႇမႃးၵေႃႈလွတ်ႈၼႃႇ တိုၼ်ႇမႃးၵေႃႈလွတ်ႈ။ ပေႃးၼႆ ၽႂ်လႂ်လွတ်ႈ ၵေႃႉၼၼ်ႉတေႁၼ်ဢၵျူဝ်းမၼ်းၵူၺ်း၊ ၽႂ်လႂ်လွတ်ႈ ၵေႃႉၼၼ်ႉတေႁၼ်ၽွၼ်းလီမၼ်းၵူၺ်း။ ပဵၼ်ၵႃႇထႃႇလီၼႃႇ ၵႃႇထႃႇလီ။ ဢမ်ႇသုၵ်ႉသၵ်ႉသင်ဢႃႈ ပေႃးလွတ်ႈၵူႈဝၼ်းၵူႈဝၼ်းၼႃႇ ဢမ်ႇမီးလွင်ႈသုၵ်ႉသၵ်ႉသင်ဢႃႈၼႃႇ။ လွင်ႈသုၵ်ႉသၵ်ႉတင်းလၢႆ ယဵၼ်ႁၢႆၵႂႃႇသဵင်ႈသဵင်ႈ၊ ယၢၼ်ႇသူႇတင်းလၢႆ မွတ်ႇယဵၼ်ႁၢႆၵႂႃႇသဵင်ႈသဵင်ႈ၊ ၽူႈၶဵၼ်တင်းလၢႆ မွတ်ႇယဵၼ်ႁၢႆ ႁၢႆလၢႆၵႂႃႇသဵင်ႈသဵင်ႈ။ ယၢၼ်ႇသူႇတင်းလၢႆ ႁႂ်ႈယဵၼ်ႁႂ်ႈႁၢႆ ႁႂ်ႈႁၢႆလၢႆၵႂႃႇသဵင်ႈသဵင်ႈ။ ယၢၼ်ႇသူႇတင်းလၢႆၼၼ်ႉ ႁႂ်ႈယဵၼ်သေ ႁႂ်ႈႁၢႆသေ ႁႂ်ႈႁၢႆသေ ႁႂ်ႈယဵၼ်သေတႃႉ ၼႃႇ။ ဝႃႈၸိူင်ႉၼၼ်ၼႃႇ။ ဢတိတ်ႈၼမိတ်ႈဢမ်ႇလီ ယၢၼ်ႇသူႇတၢင်းလီ ၵၼ်ႇတေႃးၶႃႈ ယၢၼ်ႇသူႇတၢင်းလူင် ဢတိတ်ႈၼမိတ်ႈဢမ်ႇလီၼၼ်ႉ ႁၢႆလၢႆသဵင်ႈသဵင်ႈသေတႃႉ ဝႃႈၼၼ်ၼႃႇ။ ဢေႃႈၶႃႈ တႅမ်ႈယဝ်ႉၶႃႈ။ ႁဵတ်းၼႆၵေႃႈ ၶွပ်ႈၸႂ် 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 ၶႃႈ ၶွပ်ႈၸႂ်ၶႃႈ။ ပေႃးဝႃႈႁဵတ်းလႆႈၵေႃႈ ၸူမ်းဢေႃႈၶႃႈၼႃႇ။ မိူဝ်ႈမီးပေႃႈမႄႈပီႈၼွင်ႉယွၼ်းမႃး ၶႃႈၵေႃႈဢွၵ်ႇမႃးဢၢၼ်ႇပၼ်ၼႃႇ ႁႂ်ႈပဵၼ်တႃႇၼပႃႇရမီႇ။ မၼ်းပဵၼ်ၶွင်လီၶႃႈ ၵႃႇထႃႇလီၼႃႇ။ ဢႃႇယိူဝ်ႇ ၵမ်းၼႆႉသမ်ႉ တူၺ်းမၢႆၽူင်းပၼ်ၵေႃႉၼႆႉၵွၼ်ႇ။ မီးထၢမ်မႃးဝႃႈ 062-412-6324 ဢၼ်ၼႆႉ ႁႃမႂ်ႇၶႃႈၼႃႇ ႁႃမႂ်ႇၶႃႈ ႁႃမႂ်ႇၶႃႈ။ ၶွပ်ႈၶုၼ်း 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 097-810-68-029 ႁႃမႂ်ႇၶႃႈ။ ယိၼ်းၸူမ်းၶွပ်ႈၸႂ်ၼမ်ၼမ်ၶႃႈ ပေႃႈသြႃႇၶႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ် ယႂ်ႇယႂ်ႇၼမ်ၼမ် မိူၼ်ၵၼ်ၶႃႈ။ ႁႂ်ႈလူၺ်းလူၺ်းၵၼ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ၵႃႇထႃႇၼႆႉဝႃႈ ဢုင်ႇပုတ်ႉထမၢၵ်ႈမီး ဢုင်ႇထမ်ႇမမၢၵ်ႈမီး ဢုင်ႇသင်ႇၶမၢၵ်ႈမီး ဢုင်ႇပုတ်ႉထႁိူဝ်ႈႁိူင်း ဢုင်ႇထမ်ႇမႁိူဝ်ႈႁိူင်း ဢုင်ႇသင်ႇၶႁိူဝ်ႈႁိူင်း ဢုင်ႇပုတ်ႉထဢွင်ႇမၢၼ် ဢုင်ႇထမ်ႇမဢွင်ႇမၢၼ် ဢုင်ႇသင်ႇၶဢွင်ႇမၢၼ် ဢွင်ႇမၢၼ်မၢၼ် ၶိုၼ်ႈယႂ်ႇႁိူဝ်ႈႁိူင်း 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 ၼႃႇ။ ဢၼ်ၼႆႉ မၼ်းပဵၼ်ၵႃႇထႃႇ ပီႈၼွင်ႉထႆးၶဝ် ဝႃႈၵႂၢမ်းထႆးၼႃႇ ဝႃႈၵႂၢမ်းထႆး။ လုင်းသြႃႇမိူင်းလီ သမ်ႉမႃးဢဝ်ႁဵတ်းပဵၼ်ၵႂၢမ်းတႆးၼႃႇ ၼႃႇ။ ပီႈၼွင်ႉထႆးၶဝ် ၶဝ်ဝႃႈၸိူင်ႉၼၼ်ၼႃႇ ၶဝ်ဝႃႈ ပုတ်ႉထလမ်ႉလူၺ်ႈ ထမ်ႇမလမ်ႉလူၺ်ႈ သင်ႇၶလမ်ႉလူၺ်ႈ ပုတ်ႉထသမ်ႇရဵတ်ႈ ထမ်ႇမသမ်ႇရဵတ်ႈ သင်ႇၶသမ်ႇရဵတ်ႈ ပုတ်ႉထရုင်ႈရိူင်း ထမ်ႇမရုင်ႈရိူင်း သင်ႇၶရုင်ႈရိူင်း ၼႃႇ။ ပေႃးဝႃႈၵႂၢမ်းတႆးႁဝ်းၵေႃႈ ဝႃႈၸိူင်ႉမိူဝ်ႈၵႆႈၼၼ်ႉၼႃႇ ပုတ်ႉထမၢၵ်ႈမီး ထမ်ႇမမၢၵ်ႈမီး သင်ႇၶမၢၵ်ႈမီး ပုတ်ႉထဢွင်ႇမၢၼ် ထမ်ႇမဢွင်ႇမၢၼ် သင်ႇၶဢွင်ႇမၢၼ် ပုတ်ႉထႁိူဝ်ႈႁိူင်း ထမ်ႇမႁိူဝ်ႈႁိူင်း သင်ႇၶႁိူဝ်ႈႁိူင်း ၼၼ်ႉၼႃႇ ၼႃႇ။ ပိူၼ်ႈလၢတ်ႈၵႂၢမ်းလီ မိူင်းပိူၼ်ႈၶိုၼ်ႈယႂ်ႇၼႆႉ မိူင်းပိူၼ်ႈၶိုၼ်ႈယႂ်ႇၼႆႉ ပိူၼ်ႈမေႃလၢတ်ႈၵႂၢမ်းလီၼႃႇ။ ဢၼ်ပိူၼ်ႈၽတ်ႉထၼႃးၼႃႇ ပိူၼ်ႈၽတ်ႉထၼႃးယဝ်ႉ။ ၽတ်ႉထၼႃးၼႆႉ ၵႂၢမ်းတႆးဝႃႈ ပိူၼ်ႈပူၵ်းပွင်ၵၼ်ယဝ်ႉၼႃႇ ပိူၼ်ႈပူၵ်းပွင်ၵၼ်ယဝ်ႉ မၼ်းၶိုၼ်ႈယႂ်ႇတင်းမိူင်း။ မိူင်းၶႄႇၼႆႉ ပိူၼ်ႈဝႃႈ ทรงพระเจริญ หมื่นปี หมื่นหมื่นปี ၼႆဝႃႈၼႃႇ။ ပိူၼ်ႈဝႃႈၸိူင်ႉၼၼ်ၼေႃႈ မိူင်းၶႄႇၼႆႉ ทรงพระเจริญ หมื่นปี หมื่นหมื่นปี ทรงพระเจริญ หมื่นปี หมื่นหมื่นปี ပေႃးၵႂၢမ်းတႆးႁဝ်းဝႃႈႁိုဝ်ၼႆ ပေႃးၵႂၢမ်းတႆးႁဝ်းၵေႃႈဝႃႈ ပေႃးႁဝ်းဝႃႈ ဢၼ်တႆးႁဝ်းၼႆႉ ၸဝ်ႈသိူဝ်ၶၢၼ်ႇၾႃႉၼႆႉ ပဵၼ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်းလူင်ၼႆၼေႃႈ။ ၸဝ်ႈသိူဝ်ၶၢၼ်ႇၾႃႉၼႆႉ ပဵၼ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်းလူင်တႆးႁဝ်း။ ၸဝ်ႈသိူဝ်ၶၢၼ်ႇၾႃႉၼႆႉ ပဵၼ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်းလူင် ၼႂ်းၸိူဝ်ႉၸၢတ်ႈၸိုင်ႈတႆးဝႃႈၼႆ။ ပေႃးႁဝ်းဝႆႈၼႆၵေႃႈ ႁဝ်းဝႃႈ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းလူင်ႁဝ်း ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း မိုၼ်ႇပီ မိုၼ်ႇမိုၼ်ႇပီ ၼႆဝႃႈ။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းလူင်ႁဝ်း ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း မိုၼ်ႇပီ မိုၼ်ႇမိုၼ်ႇပီ ဝႃႈၼႆဝႃႈ ၼႃႇ။ ၵႂၢမ်းတႆးဝႃႈၸိူင်ႉၼၼ်ၼႃႇ။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းလူင်ႁဝ်း ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း မိုၼ်ႇပီ မိုၼ်ႇမိုၼ်ႇပီ ၼႃႇ။ ပေႃးပိၼ်ႇၵႂၢမ်းတႆးႁဝ်းဝႃႈၼၼ်ၼႃႇ။ ပေႃးမိူင်းဢၼ်ပိူၼ်ႈၶိုၼ်ႈယႂ်ႇၼႆႉ ပိူၼ်ႈလၢတ်ႈဢွၵ်ႇမႃးၵေႃႈ ၶႅမ်ႉၼႃႇ ၶႅမ်ႉၼႃႇၼႃႇ ပိူၼ်ႈလၢတ်ႈၶႅမ်ႉၼႃႇ။ ယဝ်ႉၵေႃႈ မိူင်းဢၼ်တီႈလုင်းသြႃႇမႃးယူႇၼႆႉ မိူင်းဢၼ်တီႈလုင်းသြႃႇမႃးယူႇၼႆႉ လီႁၵ်ႉႁႂ်ႈပိူၼ်ႈဢဝ် ဢလူဝ်ႇ လီႁၵ်ႉၼႃႇ။ ပေႃးၵႂႃႇယိၼ်းၶဝ်လၢတ်ႈတေႃႇၵၼ်ၼႆ သမ်ႉပေႃးမိုင်ၼႃႇ။ မိူဝ်ႈလုင်းသြႃႇယၢမ်ႈယိၼ်းၼႆႉ လုင်းသြႃႇပေႃးၵိုတ်းပေႃးမိုင်။ ၶဝ်ဝႃႈႁိုဝ်ၼႆ ၶဝ်ဝႃႈ ၸဝ်ႈ ၼႆဝႃႈၼႃႇ။ ၶဝ်လီႁၵ်ႉၼႃႇ ၶဝ်လၢတ်ႈတေႃႇၵၼ်ၼႆႉၼႃႇ ၸဝ်ႈ ၼႆဝႃႈ ဢလူဝ်ႇ ၶဝ်တိုဝ်ႉယၢဝ်းၼႃႇၼႃႇ ႁၢင်ႈသဵင်ယၢဝ်း ႁၢင်ႈလီၼႃႇ ၶႅမ်ႉၼႃႇၼႃႇ ၸဝ်ႈ ၼႆဝႃႈၼႃႇ။ လုင်းသြႃႇတႄႉ သဵင်ယၢဝ်းလႄႈ မၼ်းဢမ်ႇတိုတ်ႉၼႃႇ ပေႃးဝႃႈဢမ်ႇလႆႈၽိုၵ်းမႃးတဵမ်လဵၵ်ႉ။ တႄႇဝႃႈ ပေႃးၵူၼ်းယိင်းဢၼ်ၶဝ်မႃးယူႇတီႈမိူင်းလုင်းသြႃႇယူႇၼႆႉၼႃႇ ၶဝ်ယၢမ်ႈယိၼ်းၵူႈၵေႃႉ ၵူၼ်းယိင်းၼႆႉ ၶဝ်မေႃလၢတ်ႈၼႃႇ ပေႃးလၢတ်ႈတေႃႇၵူၼ်း ပေႃးလၢတ်ႈတေႃႇၵၼ်ၼႆႉ ၶဝ်ဝႃႈ ၸဝ်ႈ ၼႆဝႃႈ ဢလူဝ်ႇ လီၶႅၵ်ႇ လီႁၵ်ႉထူၼ်ႈဢႃႉ ၵႂၢမ်းမၼ်းၶဝ်လၢတ်ႈတေႃႇၵၼ်ၼႆႉ ၶႅမ်ႉၼႃႇ။ တႄႇဝႃႈ မိူင်းပိူၼ်ႈၶိုၼ်ႈယႂ်ႇမႂ်ႇသုင်ၼႆႉ ပိူၼ်ႈၽတ်ႉထၼႃးယဝ်ႉ ၽတ်ႉထၼႃးယဝ်ႉ ပိူၼ်ႈပူၵ်းပွင်ယဝ်ႉၼႃႇ ပိူၼ်ႈပူၵ်းပွင်ယဝ်ႉ ပိူၼ်ႈပူၵ်းပွင်ၵၼ်ယဝ်ႉၼႃႇ။ တၢင်းလၢတ်ႈၵေႃႈလီႁၵ်ႉ ယဝ်ႉၵေႃႈ ပိင်ႇၺႃႇၵေႃႈ ဢလူဝ်ႇလူဝ်ႇ ပိင်ႇၺႃႇပိူၼ်ႈၼႆႉ လီႁဵၼ်းႁူႉၼႃႇ လီႁဵၼ်းႁူႉၼႃႇ ပိင်ႇၺႃႇၼႆႉ လီႁဵၼ်းႁူႉ မီးၼမ်ၼႃႇ ဢၼ်ႁဝ်းပႆႇႁူႉၼႃႇ။ ပိူၼ်ႈၼႆႉ ပိူၼ်ႈႁဵတ်း ဝၢၼ်ႈမိူင်းပိူၼ်ႈၶိုၼ်ႈယႂ်ႇမႂ်ႇသုင် ပိူၼ်ႈႁၵ်ႉၵၼ် ပိူၼ်ႈၽိတ်းမေႃးၵၼ် ပိူၼ်ႈႁဵတ်းပၢႆးမၢၵ်ႈမီးၵၼ်ၼႃႇ ပိူၼ်ႈႁဵတ်းပၢႆးမၢၵ်ႈမီးၶိုၼ်ႈယႂ်ႇမႂ်ႇသုင်ၼႃႇ။ ပိူၼ်ႈသၢင်ႈပၢႆးမၢၵ်ႈမီး တွၼ်ႈတႃႇပၢႆးမၢၵ်ႈမီးၶိုၼ်ႈယႂ်ႇမႂ်ႇသုင်ၵၼ်ၵူၺ်း။ သူးတွင်းမုင်ႈမွင်းႁႂ်ႈပေႃႈမႄႈပီႈၼွင်ႉၽူႈထွမ်ႇငိၼ်းၵူႈၵေႃႉၵူႈၸဝ်ႈ ႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယွၼ်းႁႂ်ႈၵူႈၵေႃႉၶိုၼ်ႈယႂ်ႇႁိူဝ်ႈႁိူင်း ၶိုၼ်ႈယႂ်ႇႁိူဝ်ႈႁိူင်း ၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈယူႇလီမီးငိုၼ်း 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 သိုဝ်ႉလႆႈၶၢႆမျၢတ်ႈ ၵႃႉဢွင်ႇၶၢႆမၢၼ် ၵၢၼ်ငၢၼ်းလီ ၵၢၼ်ငိုၼ်းလီၵၼ် ၵူႈၵေႃႉၵူႈၸဝ်ႈသေၵမ်းၶႃႈ။ မႂ်ႇသုင်ၶႃႈ။